မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ပေႃးထၢမ်ၵၼ်ဝႃႈ မိူင်းတႆးပွတ်းႁွင်ႇ ၸွင်ႇတိုၵ်ႉမီးတႂ်ႈၸုမ်းသိုၵ်းမၢၼ်ႈၵုမ်းၵမ်ၼႆ ၵူၼ်းၼမ်တေတွပ်ႇၵၼ်ဝႃႈ ဢမ်ႇမီးၼႆၵူၺ်း။ လွင်ႈပၢၼ်ပွင်ၵုမ်းၵႂၢမ်းၼိူဝ်မိူင်းတႆးပွတ်းႁွင်ႇၼႆႉ ၼေႇပျီႇတေႃႇ မွပ်ႈပၼ်တီႈမိူင်းၶႄႇယဝ်ႉႁႃႉ ပေႃးဝႃႈၼႆတႄႉ တေပႆႇၸႂ်ႈလႆႈႁူဝ်ပၢၵ်ႇတဵမ်။ မိူင်းၶႄႇသုမ်ႇငုမ်းလူၼ်ႉလိူဝ်ၼႃႇလႄႈ ၼင်ႇႁၢင်ႈပဵၼ်ဝႆႉ ၽူႈၸတ်းၵၢၼ်ၸုမ်းယိပ်းၵွင်ႈၵၢင်ႇတင်းသဵင်ႈၵေႃႈ မီးမီးယဝ်ႉ။ ယွၼ်ႉပိူဝ်ႈတူင်ႇၵၢၼ်ဢႃႇၼႃႇပၢၼ်ပွင်ၶွင်ၸုမ်းသိုၵ်းလူႉလႅဝ်လႄႈ မိူင်းၶႄႇၶဝ်ႈငမ်ၸတ်း ၵၢၼ်ႁူမ်ႇလူမ်ႈလႅၼ်လိၼ်သေ ထိုင်တီႈမိူင်းတႆးပွတ်းႁွင်ႇ ပေႃးပဵၼ်တိၼ်ပဵၼ်မိုဝ်းၶႄႇၵႂႃႇမူတ်းၼၼ်ႉယဝ်ႉ။ ယွၼ်ႉသင်လႄႈ ၶွင်ႇသီႇသိုၵ်းမၢၼ်ႈၼႆႉ ဢမ်ႇၵုမ်းၵမ်လႆႈတဵမ်တီႈၼႆတႄႉ ႁူႉႁၼ်ၵၼ်ၸႅင်ႈလႅင်းၽႂ်မၼ်းယူႇ။ ႁၢင်ပီ 2023 ပေႃးပဵၼ်ၽႅၼ်ယၢၼ်ႇသိုၵ်း 1027 သေ ယဝ်ႉၵႂႃႇလွပ်ႈၼိုင်ႈၵေႃႈ ၵၢၼ်သိုၵ်းမိူင်းတႆးပွတ်းႁွင်ႇၼႆႉ မၢၵ်ႇတႅဝ်ႇမၼ်း ၽႅဝ်ၵႂႃႇၼႂ်းမိုဝ်းၸုမ်းဢူၺ်းလီသၢမ်ပီႈၼွင်ႉ ၸိူင်ႉၼင်ႇ လၢဝ်ႉၵၢႆႇ ၶျဵၼ်းသူၺ်ႇႁေႃႇ ၵုၼ်လူင် ဢၼ်ပဵၼ်ႁူးပၵ်းတူၵၢၼ်ၵႃႉၶၢႆၼၼ်ႉ လႆႈလူႉၵႂႃႇသေ သၢႆတေႃႉတၢင်ႇၶဝ်ႈဢွၵ်ႇၸူးမိူင်းၶႄႇၼၼ်ႉၵေႃႈ ၶၢတ်ႇယၢတ်ႇပႅတ်ႈ။ ၵွပ်ႈၼႆ တပ်ႉသိုၵ်းမၢၼ်ႈၼႆႉ ထိုင်တီႈဢမ်ႇၸၢင်ႈၵမ်ႉၵႅမ်ထႅမ်ႁႅင်းပၼ် တပ်ႉမၼ်းၽၢႆႇတႂ်ႈၵွၼ်ႇ။ ၸင်ႇၼၼ် တႃႇတေၸႂ်ႉႁႅင်းသိုၵ်း တိုၵ်းဢဝ်ၶိုၼ်းမိူင်းတႆးပွတ်းႁွင်ႇၼႆႉ တေလႆႈလွင်းတိုၵ်းလွင်းတၢႆလႄႈ ၸင်ႇပေႃးလႆႈပွႆႇပၼ်ၶႄႇၵုမ်းၸတ်းၸွႆႈသေ ပိၼ်ႇပၵ်းၸႂ်ဝႆႉၼၵ်းၼိူဝ် ၵၢၼ်သူႇၶိုၼ်းၽၢႆႇမၼ်းတလေး ၸႄႈၵႅင်း မိူင်းမၢၼ်ႈတွၼ်ႈၵၢင် ဢိၵ်ႇပႃး လွင်ႈႁႄႉၵင်ႈၼေႇပျီႇတေႃႇၸိူဝ်းၼႆႉယဝ်ႉ။ ၽိူဝ်ႇတေသႂ်ႇႁႅင်းတိုၵ်းဢဝ်ၶိုၼ်းမိူင်းတႆးပွတ်းႁွင်ႇ တႃႇပၵ်းၸႂ်ၵႅတ်ႇၶႄၼႃႈတီႈသုၼ်ၵၢင် ၶႂ်ႈဝႃႈၼႆယဝ်ႉ။ ပေႃးၼပ်ႉတူၺ်းၽၢႆႇမိူင်းၶႄႇၸိုင် မၼ်းတေဝႆႉၼၵ်းၼိူဝ်သၢႆၵၢၼ်ႁူမ်ႇလူမ်ႈ ၸွမ်းလႅၼ်လိၼ်ၼၼ်ႉ ပဵၼ်ပိူင်ယႂ်ႇယူႇ။ လွင်ႈမၢပ်ႇလႅၼ်ၸွမ်း ဢွၼ်ႇလၢႆး သၵႅမ်ႇသႅၼ်ႇတႃႇ၊ လွင်ႈတေႃႇလွင်းၼိူဝ်ဢွၼ်ႇလၢႆး ဢွၼ်ႇလၢႆးၵႅမ်ႇပလိင်း၊ လွင်ႈတေႃႉသူင်ႇလၢၵ်ႈၼၢၵ်ႈၵွင်ႈၵၢင်ႇ၊ လွင်ႈၵူၼ်းပၢႆႈၽေး လိူင်ႇၼမ်ၶိုၼ်ႈတိၵ်းတိၵ်းၸိူဝ်းၼႆႉ ပဵၼ်ယႂ်ႇယူႇၸွမ်းလႅၼ်ၸၢပ်ႈ ၸႄႈမိူင်းယူၼ်ႇၼၢၼ်ႇ မိူင်းၶႄႇဝႆႉသေဢမ်ႇၵႃး ၵိတ်ႇၶွင်ႈပႃးသၢႆတၢင်းၵၢၼ်ၵႃႉမၼ်း China Myanmar Trade Corridor ဝႆႉလႄႈ မိူင်းၶႄႇၼႆႉ ၸင်ႇတၵ်းၶဝ်ႈငမ်ပႅတ်ႈ ၸိၵ်းယွႆႈၵူႈၸုမ်း ယိပ်းၵွင်ႈၵၢင်ႇ ဢၼ်ပႃးၸဵမ်တပ်ႉသိုၵ်းမၢၼ်ႈယူႇယဝ်ႉ။ ပၢႆးဝူၼ်ႉၶႄႇၼႆႉ ဢမ်ႇယၢၼ်ၼိူဝ်ၶေႃႈဢၼ်ဝႃႈ ၸုမ်းလႂ်တေဢုပ်ႉပိူင်ႇ၊ ပိူင်ယႂ်ႇၶဝ်ၵူၺ်းဝူၼ်ႉဝႃႈ ၸွင်ႇလႅၼ်လိၼ်တေၼိမ်မၼ်းလႆႈႁိုဝ်ၼၼ်ႉယဝ်ႉ။ ၵွပ်ႈၼႆ ၸင်ႇတဵၵ်းၸႂ်ႉ MNDAA ၵိုတ်းတိုၵ်းဝႃႈ ၸႂ်ႉထွႆပၼ်လႃႈသဵဝ်ႈဝႃႈသေယဝ်ႉ တီႈ TNLA ၵေႃႈ ၼင်ႇႁိုဝ်တေဢမ်ႇၶိုပ်ႈၼႃႈလႆႈၼၼ်ႉ တဵၵ်းၸူမ်ၶၢတ်ႈၶွပ်ႇဝႆႉႁႅင်းႁႅင်းယဝ်ႉ။ ၵူၺ်းၵႃႈ ႁူမ်ႈဝႃႈတဵၵ်းမိပ်ႇတေႃႇၵူႈၸုမ်းၸၢဝ်း ၸိူဝ်းမီးၼႂ်းမိူင်းတႆးပွတ်းႁွင်ႇယူႇသေတႃႉ ဝၢႆးပၢင်လိူၵ်ႈတင်ႈ ဢၼ်ၸုမ်းသိုၵ်းမၢၼ်ႈတဵၵ်းႁဵတ်းၼၼ်ႉ ယဝ်ႉၵႂႃႇသမ်ႉ MNDAA ၼႆႉ ဝူတ်ႈၶႅၼ်ပႅၼ်မိုဝ်း ၶၢမ်ႈၼႃႈၶၢမ်ႈတႃ တေႃႇတၢင်ႇမူႇတၢင်ႇၸုမ်း ၸိူဝ်းပဵၼ်ဢူၺ်းလီၵၼ်မႃးယဝ်ႉ။ ႁၢႆႉၸႃႉၼႃႇတႄႉ ၵဵဝ်ႇလူၺ်ႈၵူတ်ႉၶၢႆသေ လိုပ်ႈလမ်းလူလၢႆတေႃႇ TNLA ဢၼ်ပဵၼ်ဢူၺ်းလီၸမ်ၸႂ်မၼ်းၼၼ်ႉယဝ်ႉ။ ယူႇတီႈ TNLA တိူင်ႇၸႅင်ႈထိုင် UWSA ဢၼ်ပဵၼ်ႁူဝ်ပဝ်ႈၸုမ်းဢူၺ်းလီပွတ်းႁွင်ႇ FPNCC ၼႆၵေႃႈ ဢမ်ႇပဵၼ်ၵၢၼ်မႃး။ တိူင်ႇၸႅင်ႈထိုင်လူင်ပွင်ၸိုင်ႈယူၼ်ႇၼၢၼ်ႇၵေႃႈ ဢမ်ႇဢဝ်ပုၼ်ႈၽွၼ်းၵႄႈသၢႆပၼ်။ ထိုင်တီႈ MNDAA ထၢင်ႇႁၢင်ႈယိုတ်းဢဝ်ၵူတ်ႉၶၢႆဢမ်ႇၵႃး ဢိူမ်ႈၸပ်းယၼ်ယဵပ်ႇၶဝ်ႈမႃး ၼမ်ႉၶမ်း ၼမ်ႉတူႈ မိူင်းငေႃႉ ၸိူဝ်းၼႆႉၵွၼ်ႇယဝ်ႉ။ တူၺ်းၸွမ်းငဝ်းလၢႆးၸိူဝ်းၼႆႉသေ တေလႆႈဝႃႈ လူင်ပွင်ၸိုင်ႈၶႄႇၼႆႉ လိူၵ်ႈသၢင်ႈဢဝ် MNDAA ႁဵတ်းၸုမ်းႁူမ်ႇလူမ်ႈမၼ်း ဢၼ်မီးပုၼ်ႈၽွၼ်းတႃႇၵွၼ်းႁႂ်ႈလႅၼ်လိၼ်ၼိမ်တဵင်ႈလႄႈ ၵွၼ်းႁႂ်ႈသၢႆတၢင်းၵႃႉမၼ်းႁူမ်ႇလူမ်ႈၼၼ်ႉယူႇယဝ်ႉ။ ၸင်ႇၼၼ် ယင်းမီးၵေႃႉလၢမ်းၶၢတ်ႈဝႃႈ ဝၢႆးလင်ဝၢင်းယီႈ ၶုၼ်ၽွင်းလူင်ၽၢႆႇမိူင်းၼွၵ်ႈမိူင်းၶႄႇ ပွၵ်ႈမိူဝ်းၵႂႃႇယဝ်ႉဢမ်ႇႁိုင် သၢႆၵၢၼ်ၵႃႉမၼ်းတလေး မူႇၸေႊ ၼိူဝ်သဵၼ်ႈတၢင်းၵႃးလူင်ၼႆႉ တေပိုတ်ႇၶိုၼ်း။ ၸႄႈလၢၼ်ႉၼမ်ႉၶမ်း ၼမ်ႉၽၵ်းၵၢၼ် ၼမ်ႉတူႈ ၸိူဝ်းၼႆႉၵေႃႈ MNDAA တေယိုတ်းဢဝ်တဵမ်တီႈၼႆယူႇယဝ်ႉ။ တီႈၼႆႈ လီလႆႈၶႆႈၸႂ်ၸွမ်းဝႃႈ ယွၼ်ႉသင်လႄႈ မိူင်းၶႄႇၼႆႉ တင်ႈၸႂ်လိူၵ်ႈၸႂ်ႉသွႆ MNDAA ၼႆယူႇ။ ပေႃးတေဝႃႈ ၵူဝ်းၵၢင်ႉၵေႃႈ ပဵၼ်ၶိူဝ်းၶႄႇၵူၺ်းၼႃႇၼႆ ၶေႃႈလဵဝ်ၵူၺ်းတႄႉၵေႃႈ လႅပ်ႈတေဢမ်ႇၵုမ်ႇထူၼ်ႈ။ ၸုမ်းၶႄႇၵူဝ်းၵၢင်ႉ MNDAA ၼႆႉ ၸဵမ်ၼႃႈလိၼ်လႄႈ ၵၢၼ်မၢၵ်ႈမီး တိုၼ်းၵွင်ႉၵၢႆႇ ၸပ်းၸမ်ဝႆႉတင်းမိူင်းၶႄႇ ၼၼ်ႉလႄႈ လွင်ႈၵႃႉၵူႈ လွင်ႈၼမ်ႉမၼ်းၼမ်ႉမဵၼ် လွင်ႈၵၢၼ်ယေးငိုၼ်း လွင်ႈၵၢၼ်သၢႆသိုပ်ႇ ထႄႇလီႇၶွမ်ႇ ၵၢၼ်လတ်းၽၢၼ်ႇလႅၼ်လိၼ် ပႃးၸဵမ်ယႃႈယုတ်ႈယႃႈယႃ လွင်ႈၵိၼ်ယႅမ်ႉ လွင်ႈၼုင်ႈဝႆ လွင်ႈၵေႃႇသၢင်ႈတင်းသဵင်ႈၼႆႉ လႆႈပိုင်ႈဢိင်ၸႂ်ယႂ်ႇမိူင်းၶႄႇတင်းပိုၵ်း ၼင်ႇႁူႉၵၼ်ႁၼ်ၵၼ်ယဝ်ႉ။ ၸင်ႇဝႃႈ MNDAA ၸုမ်းၶႄႇၵူဝ်းၵၢင်ႉၼႆႉ ဢိင်ၼိူဝ်ငဝ်းလၢႆးလၢႆပိူင်သေ လုၵ်ႉတီႈပၢၼ်ၵၢင်ႉၸွင်ႈၶမ်း တေဢမ်ႇပိၼ်ႇပဵၼ်ၵႂႃႇ ပၢၼ်တိုဝ်းၵုပ်းမႆတူၺ်ၼႆ ဢမ်ႇဝႃႈလႆႈ။ ယၢၼ်ၼိူဝ်တၢင်းလူဝ်ႇလူင်ပွင်ၸိုင်ႈမိူင်းၶႄႇသေ သၢႆငၢႆမၼ်း ၸၢင်ႈပိၼ်ႈၽၢၼ်ၵႂႃႇယူႇယဝ်ႉ။ ပေႃးၼႆ ပိူဝ်ႈတႃႇၸုမ်းလွႆ TNLA ၶႃႈလူး ၸွင်ႇတေၸၢင်ႈပဵၼ်ႁိုဝ်။ လၢမ်းၶၢတ်ႈတူၺ်းတႄႉ ၶႄႇၸၢင်ႈယၢပ်ႇၵိၼ်းမႃးလိူဝ်ၵဝ်ႇယူႇ။ ပေႃးၸင်ႇၵၼ်တင်း MNDAA ၼႆ TNLA ၼႆႉ သၢင်ႇႁၢင်ႈမီးသႅဝ်ၵၢၼ်မိူင်းလိူဝ် MNDAA ဝႆႉလႄႈ ပေႃးယူႇတီႈမၢၵ်ႇတႃမိူင်းၶႄႇတူၺ်းၵေႃႈ တႃႇတေၸႂ်ႉႁႂ်ႈဢဝ်ပုၼ်ႈၽွၼ်း ၶိုင်ပဵၼ်လွင်ႈၼိမ်တဵင်ႈၸွမ်းလႅၼ်လိၼ်ၼႆႉ တေလႆႈလွင်းလိူဝ် MNDAA ယူႇ။ ပေႃးတူၺ်းတူင်ႇတူင်ႉၼိုင် TNLA ၼႆ မီးၸွမ်းသၢႆၵၢၼ်ၵႃႉမၼ်းတလေး မီးၸွမ်းသဵၼ်ႈတၢင်းသီႇပေႃႉ ၵျွၵ်ႉမႄး လိူဝ်ၼၼ်ႉ ၶႂ်ႈၶွၵ်ႈၼႃႈတီႈဢုပ်ႉပိူင်ႇႁင်းၶေႃၶဝ် ၵႂၢင်ႈလိူဝ်ၵႂၢင်ႈထႅင်ႈ။ ၵွပ်ႈၼၼ် ၸင်ႇပေႃးလႆႈၺႃးလိုပ်ႈႁေႃႈဢွၵ်ႇ ၼႂ်းတူင်ႇၼွင်ၶဵဝ် ၵျွၵ်ႉမႄး သီႇပေႃႉ ၵူတ်ႉၶၢႆ ၸိူဝ်းၼႆႉယဝ်ႉ။ လိုၼ်းသုတ်း ပေႃးမႃးတူၺ်းၽၢႆႇမႄႈဢွင်ႇလၢႆႇၵေႃႈ တေလႆႈဝႃႈ မၼ်းၵႃႈလႆႈလိူၵ်ႈပႆသဵၼ်ႈတၢင်း ဢၼ်ဝႃႈ ၵႃႈၸူဝ်ႈမိူင်းၶႄႇ ၶဝ်ႈၵုမ်းၸွႆႈၵဝ်ၼႆႉ လႅၼ်လိၼ်တေဢမ်ႇၵူၼ်ႇၼၼ်ႉၵူၺ်းယဝ်ႉ။ တႃႇတေယိပ်းၵမ် ဢႃႇၼႃႇပၢၼ်ပွင်ၸိုင်ႈမိူင်း တဵမ်တဵမ်ထူၼ်ႈထူၼ်ႈသေ ဢုပ်ႉပိူင်ႇၵႂၢၼ်းၵုမ်းၵႂႃႇတႄႉ တိုၼ်းပႆႇၸၢင်ႈလႃးလႃး။ ၼႂ်းငဝ်းလၢႆးယၢမ်းလဵဝ် မၼ်းၵႃႈတေလႆႈဝႆႉၼၵ်း တႃႇႁဵတ်းႁႂ်ႈၸုမ်းလူင်ပွင်ၸိုင်ႈၶဝ် ၶီႈၸိုၼ်ႈသေ ယႃႇႁႂ်ႈလႅမ်ႈၵၢၼ်းႁၢပ်ႇ မၼ်းတလေး ၼေႇပျီႇတေႃႇ ႁၵ်းႁိဝ်ႈ၊ ယႃႇႁႂ်ႈၵၢၼ်သၢႆမိၼ် လူတ်းယွၼ်ႇ၊ ယႃႇႁႂ်ႈသုၼ်ၵၢင်ၵူၼ်ႇပင်း ၸိူဝ်းၼၼ်ႉၵူၺ်းယဝ်ႉၼႆ။ ပေႃးမႃးႁုပ်ႈတူၺ်းထႅင်ႈၵေႃႈ ယႃႇဝႃႈမိူင်းတႆးၵူၺ်း တေမီးတႂ်ႈၵုမ်းၵမ် တပ်ႉသိုၵ်းမၢၼ်ႈလုမ်းလုမ်း၊ တေႃႈၼင်ႇမိူင်းႁူမ်ႈတုမ်တင်းသဵင်ႈၵေႃႈ ၼင်ႇႁိုဝ်တေပဵၼ်လႆႈ ႁႂ်ႈပေႃးထၢင်ႇႁၢင်ႈၵုမ်းၵမ်လႆႈၸိူဝ်းၼၼ်ႉ မၼ်းၵႃႈလႆႈၵၼ်ႉၵူၵ်ႉယူႇလႄႈ ၵႃႈၸူဝ်ႈပႆႇၵုမ်းၵမ်လႆႈ မိူင်းမၢၼ်ႈထုၵ်ႉပဵင်းၼၼ်ႉ ႁႂ်ႈပေႃးၼိမ်တဵင်ႈၸိုင် မိူင်းတႆးၼႆႉၵေႃႈ မၼ်းၵႃႈတေလႆႈ ပွႆႇႁႂ်ႈလူင်ပွင်ၸိုင်ႈမိူင်းၶႄႇ ၵုမ်းၵမ်ၸွႆႈသေ ယူႇသဝ်းသၢင်ႈၵိၼ်ၵႂႃႇၵူၺ်းၼႆ ယွၼ်းတေႃႇတႆႇၶႆႈၼႄ မွၵ်ႈၼႆႉၵွၼ်ႇၶႃႈဢေႃႈ။